မႂ်ႇသုင် ပီႈၼွင်ႉႁဝ်းၶႃႈတင်းသဵင်ႈ။ ၶႃႈတေဢဝ်ၵဵဝ်ႇၵပ်းလူၺ်ႈတပ်ႉသိုၵ်းမၢၼ်ႈသေ မႃးလၢတ်ႈၶႆႈၼႄပီႈၼွင်ႉႁဝ်းၶဝ်ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ႁၢင်ႈၸွမ်ပိဝ်တပ်ႉသိုၵ်းမၢၼ်ႈၶဝ်ၼႆၶႃႈ။ ၼႆႉသမ်ႉပဵၼ်ၸုမ်းပလိၵ်ႈမၢၼ်ႈၶဝ် ယဝ်ႉၵေႃႈ ၸုမ်းတပ်ႉပႆလိၼ် တပ်ႉလူမ်း တပ်ႉၼမ်ႉၼႆၶႃႈ။ တီႈငဝ်ႈငုၼ်း မီးယူႇတီႈၼေႇပျီႇတေႃႇ တိူင်းမၼ်းလေးၼႆၶႃႈ။ ၽူႈၵုမ်းၵမ်သုင်သုတ်းသိုၵ်းမၢၼ်ႈယၢမ်းလဵဝ်ပဵၼ် ၸွမ်သိုၵ်းလူင် မိၼ်းဢွင်ႇလၢႆႇ လႆႈၶိုၼ်ႈၸၼ်ႉမိူဝ်ႈပီ 2011 မၼ်းၵိူတ်ႇမိူဝ်ႈပီ 1955 ၼၼ်ႉ။ ၽၢႆႇတႂ်ႈၸွမ်သိုၵ်းလူင် မိၼ်းဢွင်ႇလၢႆႇ သွင်ၵေႃႉၵေႃႈပဵၼ် ၸွမ်သိုၵ်းၸဵင်ႇဝိၼ်းလႄႈ ၸွမ်ႁၢၼ်သူဝ်းဝိၼ်းၼႆယဝ်ႉ။ ႁႅင်းသိုၵ်း သိုၵ်းလွၼ်ႉမီးယူႇမွၵ်ႈ 460,000 ၵေႃႉၼႆယဝ်ႉ။ သိုၵ်းသမ်လွင်း မီးယူႇ 72,000 ၵေႃႉၼႆၶႃႈယဝ်ႉ။ လၢႆးၸၢႆႇတူၵ်းယူႇမွၵ်ႈ 2.4 ႁဵင်လၢၼ်ႉတေႃႇလႃႇသႁရၢတ်ႈ။ ၶူင်းၵၢၼ်ဢၼ်ဢိတ်ႇဢွၵ်ႇ မီးၼႂ်းမိူင်းလႄႈၼွၵ်ႈမိူင်း။ ဢၼ်သင်ႇၼွၵ်ႈမိူင်း မိူၼ်ၼင်ႇမိူင်းပႄႇလႃႇရုတ်ႉ၊ ၶႄႇ၊ ဢိၼ်ႇတိယ၊ ဢိၼ်ႇတူဝ်ႇၼီးသျႃး၊ ဢိတ်ႇသရေး၊ ၵူဝ်းရီးယႃးၸၢၼ်း၊ ၵူဝ်းရီးယႃးႁွင်ႇ၊ မလေးသျႃး၊ ပႃႇၵိသတၢၼ်ႇ၊ ရတ်ႉသျႃး၊ သူဝ်ႇဝီႇယႅတ်ႉ၊ သိင်ႇၵပူဝ်ႇ၊ UK ၸဵမ်ၸိူဝ်းၼႆႉယဝ်ႉ။ ၶေႃႈမုၼ်းၼႆႉ လႆႈဢဝ်မႃးၼႂ်းဝီႇၶီႇပီးတီးယႃး။ သင်ဝႃႈပီႈၼွင်ႉၶဝ်ၶႂ်ႈသိုပ်ႇလဵပ်ႈႁဵၼ်းထႅင်ႈၼႆၵေႃႈ ၶဝ်ႈၵႂႃႇၼႂ်းဝႅပ်ႉသၢႆႉ ဝီႇၶီႇပီးတီးယႃးသေ သိုပ်ႇလဵပ်ႈႁဵၼ်းတူၺ်းလႆႈထႅင်ႈယူႇၼႆၶႃႈဢေႃႈ။ ယိၼ်းၸူမ်းတီႈပၼ်ႁႅင်းၶႃႈ။ မႂ်ႇသုင်ၶႃႈ။